မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 9 ပီ 2021 ၶႃႈ။ ၼႂ်းတွၼ်ႈငဝ်းလၢႆးမိူင်းႁူမ်ႈတုမ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းလွင်ႈ ဢွင်ႇသၢၼ်းသူႉၸီႇ ဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈၵေႃႈ တေၶႂ်ႈႁူႉၶႃႈၼေႃႈဝႃႈ လွင်ႈၶိုပ်ႈၼႃႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈ။ လုမ်းတြႃးတေၸႅတ်ႈထၢမ် ဢမူႉဢွင်ႇသၢၼ်းသူႉၸီႇ လွင်ႈၵိၼ်သူးၵိၼ်လၢပ်ႇ တႄႇလိူၼ်ၼႃႈၼႆႉၵႂႃႇ ဝႃႈၸိူင်ႉၼႆ။ ဢမူႉလွင်ႈၵိၼ်သူးၵိၼ်လၢပ်ႇ ဢၼ်သိုၵ်းမၢၼ်ႈ ၼႄးတၢင်းၽိတ်းၸွႆးတြႃး ဢွင်ႇသၢၼ်းသူႉၸီႇ တီႈတိူင်းဝဵင်းလိူဝ်ႇ မၼ်းတလေးၼၼ်ႉ တေတႄႇၸႅတ်ႈထၢမ် ၼႂ်းဝၼ်းထီႉ 1 လိူၼ်ထူၼ်ႈ 10 ပီ 2021 ဝႃႈၼႆၶႃႈဢေႃႈ။ ၵူၺ်းၵႃႈဝႃႈ တေၶၢႆႉလုမ်းတြႃး ၵႂႃႇၸႅတ်ႈထၢမ်တီႈၼေႇပျီႇတေႃႇ ဢၼ်သိုၵ်းမၢၼ်ႈ ၸတ်းႁဵတ်းဝႆႉပၼ် တီႈလုမ်းတြႃး ႁင်းၶေႃၶေႃ မိူဝ်ႈပူၼ်ႉမႃးၼၼ်ႉၵူၺ်းၼင်ႇၵဝ်ႇ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈဢမူႉၶတီး ၵိၼ်သူးၵိၼ်လၢပ်ႇၼႆႉသေ လုမ်းတြႃးတေၸႅတ်ႈထၢမ်ၵႂႃႇ ဝၼ်းသုၵ်း သွင်ဝူင်ႈၼိုင်ႈပွၵ်ႈ။ ၽူႈတႅပ်းတတ်းတြႃး တေလႆႈလုၵ်ႉတီႈဝဵင်းလိူဝ်ႇ မၼ်းတလေးသေလႄႈ ဢွၵ်ႇၶၢဝ်းတၢင်းၵႂႃႇၸႅတ်ႈထၢမ်ဢမူႉၶတီး တီႈၼေႇပျီႇတေႃႇၼႆယဝ်ႉ။ ဢွင်ႇသၢၼ်းသူႉၸီႇ ထုၵ်ႇၵၢဝ်ႇၼႄဝႆႉ လွင်ႈၵိၼ်သူးၵိၼ်လၢပ်ႇ မၢတ်ႈတႃ 55 တႃႇသီႇဢမူႉၶတီး။ ၼႂ်းၼၼ်ႉ ထုၵ်ႇၵၢဝ်ႇၼႄဢဝ်တၢင်းၽိတ်းၵေႃႉလဵဝ် သွင်ဢမူႉၶတီးလႄႈ ၵၢဝ်ႇၼႄႁူမ်ႈၵၼ်မီး သွင်ဢမူႉၶတီးၼႆၶႃႈဢေႃႈ။ ဢၼ်တေၸႅတ်ႈထၢမ်တီႈလုမ်းတြႃးပွၵ်ႈၼႆႉ ပဵၼ်ဢမူႉဢၼ်သိုၵ်းမၢၼ်ႈၵၢဝ်ႇၼႄဝႆႉ လွင်ႈဢူးၽဵဝ်းမိၼ်းတဵင်း ၸွမ်ၽွင်းလူင်တိူင်းတႃႈၵုင်ႈ လႆႈဢဝ်ၶမ်းၸဵတ်းၸွႆႉ ဢိၵ်ႇငိုၼ်းတေႃႇလႃႇဢမေႇရိၵၢၼ်ႇ 600,000 ပၼ်ဢွင်ႇသၢၼ်းသူႉၸီႇ ၽႄပၼ်တႃႇသၢမ်ၸုပ်ႈ ဝႃႈၼႆၶႃႈ။ ထႅင်ႈဢမူႉသၢမ်ဢၼ်တႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တေႃႇၶိၼ်ႇၸီႇ ၾွင်ႇတေးသျိၼ်း ဝႃႈၸိူင်ႉၼႆ။ မၢတ်ႈတႃ 55 လွင်ႈၵိၼ်သူးၵိၼ်လၢပ်ႇၼႆႉ သင်ဝႃႈႁဵတ်းၽိတ်းတႄႉတႄႉယူႇ ပေႃးၼႆၸိုင် လုမ်းတြႃးမီးသုၼ်ႇတႅပ်းတတ်းပၼ်တၢမ်ႇတၢင်းၽိတ်းလႆႈ တၢမ်ႇၶွၵ်ႈၼႆႉ သုင်သုတ်းထိုင် 15 ပီ ၼႆၶႃႈဝႃႈ ပီႈၼွင်ႉၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေ ၵမ်းၼႆႉႁဝ်းၶႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ငဝ်းလၢႆးတၢင်းမိူင်းၸပၢၼ်ႇ ဢိတ်းၼိုင်ႈၼႆၶႃႈၼေႃႈ။ ၸပၢၼ်ႇလႄႈတင်းၶႄႇၼႆၶႃႈဢေႃႈ။ ၵၢၼ်ဝၢၼ်ႈၵၢၼ်မိူင်း ပဵၼ်ႁိုဝ်ပဵၼ်ႁႃၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၼႆၶႃႈၼေႃႈ။ တႃႇၵႅတ်ႇၶႄၽႅၼ်ႇလိၼ်ၸပၢၼ်ႇ ၸႂ်ႉလွၵ်းလၢႆး လႅဝ်းတေႃႇလႅဝ်း ၵွင်ႈတေႃႇၵွင်ႈၼႆၶႃႈဢေႃႈ။ ၸပၢၼ်ႇၶႃႈ ၶိတ်ႇသဵၼ်ႈလႅင် ႁႄႉၵင်ႈလႅၼ်လိၼ် ႁွပ်ႈလွမ်ႉဝႆႉတီႈၵုၼ်သႅၼ်ႇၵႃႇၵူႇ ဢၼ်ၶႄႇဢၢင်ႈဝႃႈ ပဵၼ်ၽူႈဢုပ်ႉပိူင်ႇၼႆၼၼ်ႉ ၸင်ႇလႆႈပိုၼ်ၽၢဝ်ႇ တေၵႅတ်ႇၶႄထိုင်တီႈသုတ်း။ ၶႄႇသူင်ႇႁိူဝ်းတိုၵ်းမႃးၵႃႈႁိုဝ်ၵေႃႈ ၸပၢၼ်ႇတေသူင်ႇႁိူဝ်းတိုၵ်းၵႂႃႇၵႃႈၼၼ်ႉ ဢမ်ႇၼၼ်ၵေႃႈ ၼမ်လိူဝ်သေၼၼ်ႉထႅင်ႈ ဝႃႈၼႆၶႃႈ။ ၼူဝ်ႇပူႇဢူဝ်ႇ ၵီႇသျီႇ ၽွင်းလူင်ၾၢႆႇၵႅတ်ႇၶႄမိူင်းၸပၢၼ်ႇ လၢတ်ႈတီႈသိုဝ်ႇၶၢဝ်ႇ CNN ၵႂႃႇဝႃႈ ၵုၼ်သႅၼ်ႇၵႃႇၵူႇ ၶႄႇႁွင်ႉဝႃႈ ၵုၼ်တဵဝ်ႉယိုဝ်ၼႆႉၶႃႈ တိုၼ်းပဵၼ်ၵုၼ်ၶွင်ၸပၢၼ်ႇ ဢမ်ႇၽိတ်းဢမ်ႇပိူင်ႈ။ ယွၼ်ႉပိူဝ်ႈၼၼ်လႄႈ တေၵႅတ်ႇၶႄၵုၼ်ဢၼ်ၼႆႉ ႁႂ်ႈတဵမ်တီႈ လူဝ်ႇၼႄႁႂ်ႈႁၼ်ဝႃႈ လူင်ပွင်ၸိုင်ႈၸပၢၼ်ႇ ၵႅတ်ႇၶႄပၼ် ၽႅၼ်ႇလိၼ်ၸပၢၼ်ႇတႄႉတႄႉယူႇ။ ၸွမ်းလူၺ်ႈႁိူဝ်းဢၼ်ယူႇႁိမ်းၾင်ႇပၢင်ႇလၢႆႇၸိူဝ်းၼၼ်ႉၵေႃႈ မီးၼမ်လိူဝ်သေၶႄႇၼႆယဝ်ႉ။ ၾၢႆႇၸပၢၼ်ႇၶႃႈ လႆႈပွင်သၢင်ႈၶိူင်ႈၵမ်ႉၵႅမ် ဢဵၼ်ႁႅင်းသိုၵ်းမႃးယူႇတႃႇသေႇ တႃႇတေၵမ်ႉထႅမ်ႁႅင်းသိုၵ်းၶႃႈၼေႃႈ ဢၼ်လုၵ်ႉတီႈႁိူဝ်းမိၼ်တိုၵ်း F-35 လႄႈ ႁိူဝ်းတိုၵ်းၼၼ်ႉ လႅၵ်ႈလၢႆႈပဵၼ်ႁိူဝ်းတၢင်ႇၶိူင်ႈမိၼ်မႃး ဢမ်ႇၵႃးၶႃႈ ယင်းၵေႃႇသၢင်ႈမႃးႁိူဝ်းတိုၵ်း ႁိူဝ်းတိုၵ်းလႅၼ်ႈဝႆး ႁိူဝ်းလမ်ၼမ်ႉ ဢိၵ်ႇတင်း မၢၵ်ႇၼူၾႆးၸိူဝ်းၼႆႉပႃး။ ၾၢႆႇတၢင်းလူင်ပွင်ၸိုင်ႈၵေႃႈ ဢမ်ႇယၢမ်ႈထဵင်ၶိုၼ်းဝႃႈ ဢၼ်လႆႈၵမ်ႉသၢင်ႈပၼ်ၼႂ်းတပ်ႉသိုၵ်းၼႆႉ ပဵၼ်လွင်ႈတႃႇတေၶဵင်ႇတႃႇႁပ်ႉမိုဝ်းၸွမ်း တပ်ႉသိုၵ်းၶႄႇ ဢၼ်မီးဢဵၼ်ႁႅင်းတိူဝ်းၶိုၼ်ႈယူႇတိၵ်းတိၵ်းၼၼ်ႉၼႆၶႃႈ။ မိူဝ်ႈပီ 2020 ပူၼ်ႉမႃးၼၼ်ႉ လူင်ပွင်ၸိုင်ႈၶႄႇၵေႃႈ လႆႈပိုၼ်ၽၢဝ်ႇဝႆႉယူႇမိူၼ်ၵၼ် ဢၢင်ႈဝႃႈ ပဵၼ်ၽူႈဢုပ်ႉပိူင်ႇၵုၼ်တဵဝ်ႉယိုဝ်သေလႄႈ ၾၢႆႇတၢင်းၶႄႇၶဝ်ၵေႃႈ လၢတ်ႈဝႆႉဝႃႈ ၵုၼ်တဵဝ်ႉယိုဝ်လႄႈတင်း ၵုၼ်ထႅင်ႈလၢႆလၢႆဢၼ် ဢၼ်ၵဵဝ်ႇၶွင်ႈၵၼ်တင်းၵုၼ်ဢၼ်ၼႆႉၼၼ်ႉ ပဵၼ်ပွတ်းတွၼ်ႈဢၼ်လမ်ႇလွင်ႈ ၼႂ်းလႅၼ်လိၼ်ၶႄႇတႄႉတႄႉ။ ႁဝ်းမီးပုၼ်ႈၽွၼ်းတေၶဝ်ႈယူႇလႆႈလႄႈ ၸႂ်ႉတိုဝ်းပၵ်းပိူင်ၼႂ်းပွတ်းတွၼ်ႈၵုၼ်ၸိူဝ်းၼႆႉလႆႈ ဝႃႈၼႆၶႃႈဝႃႈ။ မိူဝ်ႈပူၼ်ႉမႃးၸိူဝ်းၼႆႉ တွၼ်ႈတႃႇၼႄဝႃႈ ၶႄႇမီးဢမ်ႇၼၢတ်ႈဢုပ်ႉပိူင်ႇၼိူဝ်ၵုၼ်ဢၼ်ၼႆႉၼႆလႄႈ လႆႈသူင်ႇႁိူဝ်းမိၼ်ဢိၵ်ႇတင်း ၵူၼ်းသေလႄႈ ပႂ်ႉယၢမ်းၶႃႈၼေႃႈ ပႂ်ႉယၢမ်းၸွမ်းႁိမ်းၾင်ႇပၢင်ႇလၢႆႇ တွၼ်ႈတႃႇလိုပ်ႈႁိူဝ်းတၢင်ႇမိူင်း ဢၼ်တေပူၼ်ႉပႅၼ်ၶဝ်ႈမႃးၼႂ်းၵုၼ်ႇၼႆႉ ဝႃႈၼႆၶႃႈဢေႃႈ။ တၢင်းၾၢႆႇၸပၢၼ်ႇလၢတ်ႈဝႃႈ ႁိူဝ်းပႂ်ႉယၢမ်းလႅၼ်လိၼ်ၶႄႇၼၼ်ႉ လႆႈပူၼ်ႉပႅၼ်ၶဝ်ႈမႃးၼႂ်းၼႃႈၼမ်ႉၸပၢၼ်ႇ ထိုင် 12 မၢႆးသေလႄႈ ၼပ်ႉပွၵ်ႈမၼ်းၼႆႉ မီးၵႂႃႇ 88 ပွၵ်ႈၼႆၶႃႈ။ မိူဝ်ႈႁူဝ်ပီပူၼ်ႉမႃး တေႃႇထိုင်မိူဝ်ႈလိူၼ်ထူၼ်ႈထီႉ 8 ပီ 2021 ၼႆႉၼႆဢေႃႈ။ လိူဝ်သေၼၼ်ႉၶႃႈ ၶႄႇသူင်ႇႁိူဝ်းၶဝ်ႈမႃးၼႂ်းလႅၼ်လိၼ် တေလႆႈဝႃႈ လႅၼ်ၶႅၼ်ႈၼႃႈၼမ်ႉ ဢၼ်ဢမ်ႇၶဝ်ႈထိုင် 12 မၢႆးၼႆႉသမ်ႉ ဢမ်ႇယွမ်း 851 ပွၵ်ႈယဝ်ႉ ဝႃႈၸိူင်ႉၼႆ။ ယူႇတီႈၽူႈလူင်ႉလႅၼ်ႇၶဝ်ၵေႃႈ လၢမ်းၶၢတ်ႈဝႆႉဝႃႈ ၼႆႉပဵၼ်လွၵ်းလၢႆးၶႄႇၶဝ် တမ်းဝၢင်းဢဵၼ်ႁႅင်းၵူၼ်း ၸွမ်းပိုၼ်ႉတီႈလႅၼ်လိၼ် ၸိူဝ်းပဵၼ်ပၼ်ႁႃၼေႃႈ ၸိူဝ်းဢၼ်ပဵၼ်ပၼ်ႁႃၵၼ်ယူႇၼၼ်ႉသေ ၸႂ်ႉတိုဝ်းပၵ်းပိူင်ၶႄႇ ၼိူဝ်ၼႃႈတီႈၸိူဝ်းၼႆႉ။ ၵမ်းလိုၼ်းမႃးၶႃႈၼေႃႈ ၵမ်းလိုၼ်းမႃးၼႆ လႃႈၼမ်ႉလႄႈ ပိုၼ်ႉတီႈၸိူဝ်းၼႆႉၵေႃႈ တေလႅၵ်ႈလၢႆႈပဵၼ်ၶွင်ၶႄႇၵႂႃႇ ထိုင်တီႈလႅၵ်ႈလၢႆႈသင်ဢမ်ႇလႆႈၶိုၼ်းၼၼ်ႉယဝ်ႉၼႆၶႃႈဢေႃႈ။ ၵုၼ်သႅၼ်ႇၵႃႇၵူႇ ဢမ်ႇၼၼ် ၵုၼ်တဵဝ်ႉယိုဝ်ႇၼႆႉ ယူႇၸဵင်ႇၸၢၼ်းဝၼ်းတူၵ်း ဝဵင်းလူင်တူဝ်ႇၵျူဝ်ႇ ႁၢင်ႇၵႆၵၼ် 19,000 ဢေႃႈ ယွၼ်းၼွမ်းၶႃႈ 1,900 ၵီႇလူဝ်ႇမီႇတႃႇ ပဵၼ်ၵုၼ်ဢၼ်ၶႄႇလႄႈၸပၢၼ်ႇ ဢၢင်ႈဝႃႈပဵၼ်ၽူႈဢုပ်ႉပိူင်ႇမႃး လၢႆသိုပ်ႇလၢႆပၢၼ်ၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ လႆႈမီးလွင်ႈႁိမ်ၼႃႈလိၼ်ၵၼ် မိူဝ်ႈပီ 2012 ၼၼ်ႉ မႃးႁၢဝ်ႈႁႅင်း ႁဵတ်းႁႂ်ႈၵူၼ်းၶိူဝ်းၸပၢၼ်ႇလႄႈ ၶိူဝ်းၶႄႇ မီးလွင်ႈၽိတ်းမေႃးထဵင်ၵၼ် တႄႇၸဵမ်ယႃႉလူႉၶူဝ်းၶွင် ဢၼ်ႁဵတ်းဢွၵ်ႇတီႈမိူင်းၸပၢၼ်ႇ ထိုင်တီႈဢဝ်မၢၵ်ႇႁိၼ်ၽၢတ်ႇလုမ်းၽွင်းတၢင်ၸပၢၼ်ႇ တီႈဝဵင်းလူင်ပီႇၸဵင်း ၸိူဝ်းၼႆႉၼႆဢေႃႈ။ ၵူၺ်းၵႃႈဝႃႈ လၢႆပီပူၼ်ႉမႃးၼႆႉၵေႃႈ မီးလွင်ႈယွၼ်ႇယၢၼ်းပၼ်ၵၼ်ၽွင်ႈယူႇၼင်ႇၵဝ်ႇ။ ၸွမ်းလူၺ်ႈႁိမ်းႁွမ်းၵုၼ်ႇၼႆႉ မီးၵုၼ်ဢွၼ်ႇၵုၼ်ဢိတ်း ဢၼ်ၶႄႇပဵၼ်ၽူႈဢုပ်ႉပိူင်ႇမႃးသေ မီးၵူၼ်းယူႇသဝ်းမွၵ်ႈ 2,000 ၵေႃႉလႄႈ ယူႇၸမ်ႁိမ်းၵုၼ်ထၢႆႇဝၢၼ်ႇမွၵ်ႈ 110 ၵီႇလူဝ်ႇမီႇတႃႇ ဝႃႈၸိူင်ႉၼႆၶႃႈဢေႃႈ။ လွင်ႈဢၼ်ပဵၼ်မႃးတီႈထၢႆႇဝၢၼ်ႇၼၼ်ႉၵေႃႈ တေၸၢင်ႈတုမ်ႉတိူဝ်ႉ ပႃးတီႈၸပၢၼ်ႇယူႇၼႆဢေႃႈ။ ၸွမ်းလူၺ်ႈထၢႆႇဝၢၼ်ႇ လႆႈပိုၼ်ၽၢဝ်ႇမိူင်းတူဝ်ၵဝ်ႇပဵၼ် တီႇမူဝ်ႇၶရေႇသီႇသေ ၸႅၵ်ႇဢွၵ်ႇမႃးတီႈၼႂ်းမိူင်းၶႄႇ။ ၵူၺ်းၵႃႈဝႃႈ ၶႄႇၶဝ်သမ်ႉတူၺ်းႁၼ်ဝႃႈ ထၢႆႇဝၢၼ်ႇၼႆႉ ပဵၼ်ၸႄႈမိူင်းဢၼ်ၼိုင်ႈ ၼႂ်းၸိုင်ႈမိူင်းၶႄႇၼႆသေလႄႈ လွင်ႈတၢင်းဢၼ်ၼႆႉယဝ်ႉၶႃႈ ႁဵတ်းႁႂ်ႈထၢႆႇဝၢၼ်ႇလႄႈတင်းၸပၢၼ်ႇ လႆႈပဵၼ်ဢူၺ်းလီၵၼ်မႃး ႁူမ်ႈၵၼ်ၶဵင်ႇတႃႉတေႃႇၶႄႇၶိုၼ်းၼႆၶႃႈဢေႃႈ။ ၼူဝ်ႇပူႇဢူဝ်ႇ ၵီႇၶျီႇၶႃႈၼေႃႈ လၢတ်ႈၼႄထႅင်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်သၢင်ႈလွင်ႈငမ်းယဵၼ်ၸွမ်းထၢႆႇဝၢၼ်ႇၼႆႉ မၼ်းလမ်ႇလွင်ႈၼိူဝ်လွင်ႈမၼ်ႈၵိုမ်းၼိမ်ၸၢဝ်းမိူင်းၸပၢၼ်ႇတႄႉတႄႉလႄႈ ဢၼ်ၵပ်းၵၢႆႇတင်းထၢႆႇဝၢၼ်ႇၵေႃႈ မၼ်းၵဵဝ်ႇၶွင်ႈၵၼ်တင်းၸပၢၼ်ႇ။ လွင်ႈဢၼ်တေၵိူတ်ႇၶိုၼ်ႈပဵၼ်မႃးတီႈထၢႆႇဝၢၼ်ႇၼၼ်ႉၵေႃႈ ၸၢင်ႈတုမ်ႉတိူဝ်ႉၸပၢၼ်ႇပႃး။ ယွၼ်ႉပိူဝ်ႈၼၼ် ၸပၢၼ်ႇၵေႃႈ တေလႆႈၸႂ်ႉၶၵ်ႉတွၼ်ႈဢၼ်ၸမ်ပဵၼ်သေလႄႈ တိုၵ်းတေႃးၵႂႃႇၶိုၼ်း ဝႃႈၼႆၶႃႈ။ လိူဝ်သေၼၼ်ႉၼႆ ၸွမ်ၸိုင်ႈမိူင်းၶႄႇ သျီႇၸိၼ်ႉၽိင်ၵေႃႈ ယၢမ်ႈပိုၼ်ၽၢဝ်ႇဝႃႈ ထၢႆႇဝၢၼ်ႇတိုၼ်းတေလႆႈမႃးယူႇတႂ်ႈဢမ်ႇၼၢတ်ႈဢုပ်ႉပိူင်ႇၶႄႇၶိုၼ်းလႄႈ ယွမ်းႁပ်ႉပႃးဝႃႈ တေၸႂ်ႉဢဵၼ်ႁႅင်းသိုၵ်းပႃး ၼင်ႇႁိုဝ်ပေႃးတေပဵၼ်မႃးၼႆယဝ်ႉ။ ဢူဝ်းႁူဝ်း မိူဝ်ႈၼႂ်းလၢႆလိူၼ်ပူၼ်ႉမႃးၼၼ်ႉၵူၺ်းၶႃႈၼေႃႈ ၼၼ်ႉၵူၺ်းၶႃႈ ၶႄႇလႆႈသူင်ႇႁိူဝ်းမိၼ်တိုၵ်း ၶဝ်ႈမႃးၸမ်ႁိမ်းၵုၼ်ထၢႆႇဝၢၼ်ႇယူႇတႃႇသေႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၼႆၶႃႈၼေႃႈ။ ၶႃႈ ၼႆႉၵေႃႈ တေလႆႈဝႃႈပဵၼ်ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ ၶႄႇလႄႈတင်းၸပၢၼ်ႇ ဝႃႈၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင် မႂ်ႇသုင်ၶႃႈ။